မီးလွင်ႈသင်လႃႇ၊ ပဵၼ်သင်ပေႉဢႃႈၽိပ်ႉၽိပ်ႉၼႅတ်ႈၼႅတ်ႈလူင်ဝႆႉ။ ၸဝ်ႈႁဝ်းၶႃႈ။ မႂ်းၵူဝ်သင်လႃႇၼႆႉ။ သြႃႇၵွၼ်းတိၺ်ႇၺႃႇ တေဢွၵ်ႇမိူင်းၵပီႇလဝတ်ႉယဝ်ႉၶႃႈဝႃႈ၊ ဝႃႈတေဢမ်ႇမႃးၶိုၼ်းၶႃႈဝႃႈၼႆ။ သြႃႇႁဝ်းၶႃႈ ပဵၼ်လွင်ႈတႄႉမၼ်းႁႃႉ၊ ဢၼ်သြႃႇႁဝ်းတေၵႂႃႇသေ ဢမ်ႇၶိုၼ်းပွၵ်ႈမႃးယဝ်ႉ။ ၸဝ်ႈႁဝ်းတေၵႂႃႇယူႇၼႂ်းထိူၼ်ႇၼႆၶႃႈႁႃႉ။ ၵဝ်ၶႂ်ႈၶဝ်ႈထိူၼ်ႇ ၸဵမ်မိူဝ်ႈပူၼ်ႉမႃး 8 ပီပူၼ်ႉယဝ်ႉ သိတ်ႉထၢတ်ႈဢိူၺ်း။ ၵူၺ်းၵႃႈ ၵႂႃႇဢမ်ႇလႆႈၵေႃႈ ယွၼ်ႉၸိူဝ်းသူ။ ယႃႇပေၽွမ်ႉၵႂႃႇသေၵမ်းၶႃႈ သြႃႇႁဝ်း။ ပေႃးဢမ်ႇမီးၸဝ်ႈႁဝ်း ၶႃႈၵေႃႈတေဢမ်ႇတဵမ်ထူၼ်ႈ။ ပေႃးၸဝ်ႈႁဝ်းပွႆႇပႅတ်ႈၶႃႈၸိူင်ႉၼႆ။ သိတ်ႉထၢတ်ႈ ၸွင်ႇၸဝ်ႈႁၼ်ႁိုဝ် ၼိူဝ်တူၼ်ႈမႆႉၼၼ်ႉ မီးၼူၵ်ႉၸွၵ်ႇႁဵတ်းႁင်းဝႆႉယူႇ။ ၸႂ်ႈဢေႃႈ။ ၵူႈဝၼ်းဝၼ်း မႄႈမၼ်းတေဢဝ်တၢင်းၵိၼ်မႃးလဵင်ႉ လႄႈ ဢဝ်သူပ်းမၼ်းၵၢပ်ႈသေပွၼ်ႈ။ ၸႂ်ႈယဝ်ႉၶႃႈ သြႃႇႁဝ်း။ ၵူၺ်းၵႃႈ မိူဝ်ႈၼႆႉ မႄႈၶဝ်ဢီးၶဝ်ဢွၵ်ႇႁင်း။ ယွၼ်ႉသင်လႃႇ။ ၵဝ်ၵေႃႈယၢမ်ႈထၢမ်တူဝ်ၸဝ်ႈၵဝ်ႇဝႃႈ ယွၼ်ႉသင်။ တေႃႈလဵဝ် ၵဝ်ႁူႉတီႈပွင်ႇမၼ်းယဝ်ႉ။ မိူဝ်ႈၶဝ်ပႆႇတူၵ်းထိုင်လိၼ်ၼၼ်ႉ ၼူၵ်ႉဢွၼ်ႇၵေႃႈ မေႃၵီႈပိၵ်ႇသေ ၶဝ်တေမေႃဝိၼ်ၶိုၼ်ႈၵႂႃႇႁင်းၵူၺ်း။ ၵူၺ်းၵႃႈ သြႃႇႁဝ်းၶႃႈ၊ ၶႃႈတမ်းပႆႇႁူႉလွၵ်းလၢႆးၵီႈပိၵ်ႇၶႃႈၼႃ။ ၵဝ်တေလႆႈၵႂႃႇယဝ်ႉ သိတ်ႉထၢတ်ႈဢိူၺ်း။ ပုၼ်ႈၽွၼ်းၵဝ်ၼႆႉ သုတ်းယဝ်ႉ။ ၼင်ႇဢၼ်ၵဝ်မေႃၼၼ်ႉ သွၼ်ပၼ်ၸဝ်ႈမူတ်းယဝ်ႉ။ ထိုင်ၶၢဝ်းယၢမ်းဢၼ်ၵဝ်တေလႆႈပွႆႇၽႃႈဝၢင်းယဝ်ႉ။ တႃႇတေၽႃႈဝၢင်းႁႂ်ႈပေႃးၶၢတ်ႇၼၼ်ႉ ၵဝ်တေၶဝ်ႈထိူၼ်ႇၵႂႃႇသေၵွၼ်ႇ။ ၼႂ်းပပ်ႉထမ်းတႅမ်ႈဝႆႉဝႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၼႆႉ မီးသီႇတွၼ်ႈ၊ ၼႂ်းယေးတွၼ်ႈၼၼ်ႉ မီးဢၼ်လမ်ႇလွင်ႈ။ ၵူၺ်းၵႃႈ သြႃႇႁဝ်း၊ ၶႃႈတမ်းပႆႇလႆႈႁဵၼ်းႁူႉတဵမ်ထူၼ်ႈၶႃႈလူင်။ ၸဝ်ႈႁဝ်းတမ်းပႆႇလႆႈသွၼ်ၶႃႈ ႁႂ်ႈမေႃယူႇၼႂ်းထိူၼ်ႇ လႄႈ လွင်ႈႁႂ်ႈမေႃတိုတ်းၶၢတ်ႇၼၼ်ႉၵေႃႈ ၸဝ်ႈႁဝ်းတမ်းပႆႇလႆႈသွၼ်။ သြႃႇၵွၼ်းတိၺ်ႇၺႃႇ၊ ၶႃႈဢမ်ႇႁၼ်လီၸွမ်းၸဝ်ႈ။ ၸဝ်ႈသွၼ်ႁႂ်ႈမၼ်းမီးၸႂ်ဢူၼ်ႈဢွၼ်ႇ လႄႈ သွၼ်ပၼ် ႁႂ်ႈမၼ်းႁူႉၸၵ်းလွင်ႈတၢင်းတၢႆ ပဵၼ်တၢင်းၽိတ်းၸဝ်ႈယဝ်ႉ။ မၢင်လွင်ႈၼႆႉ မၼ်းဢမ်ႇသွၼ်ၵၼ်လႆႈ သိတ်ႉထၢတ်ႈဢိူၺ်း။ ပေႃးထိုင်ၶၢဝ်းယၢမ်း ၸဝ်ႈတေႁူႉႁင်းၵူၺ်း။ မိူဝ်ႈလႂ်ၸဝ်ႈႁိူဝ်ႉၼူၼ်းယွၼ်ႉ တၢင်းၸလမ် တၢင်းၸင်း တၢင်းႁၢင်ႈလီ တၢင်းႁၵ်ႉ လႄႈ တၢင်းမဝ်းမိင်း၊ ပေႃးထိုင်မိူဝ်ႈၼၼ်ႉ ၸဝ်ႈတေႁူႉၵူၺ်း။ ယၢပ်ႇၼႃႇ တႃႇတေလၢတ်ႈၼႄ လွင်ႈဢၼ်ၸဝ်ႈပႆႇယၢမ်ႈတူဝ်ထူပ်းၼၼ်ႉ။ မၢၵ်ႇမႆႉတေႁူင်ႈတူၵ်း မိူဝ်ႈမၼ်းဢိူဝ်ႉယဝ်ႉ၊ မိူၼ်တင်းၸဝ်ႈဝၢႆးသေ တႄႇၼႃႈႁိူၼ်းယဝ်ႉ။ မိူဝ်ႈၼၼ်ႉ ၸဝ်ႈၸင်ႇတေၶႂ်ႈႁူႉလွင်ႈယူႇသဝ်းၼႂ်းထိူၼ်ႇ၊ ၸင်ႇတေတိုတ်းတူဝ်ၸဝ်ႈၵဝ်ႇ ႁႂ်ႈဢွၵ်ႇပူၼ်ႉၼႂ်းလေႃးၵီႇလႆႈ။ ၵူၺ်းၵႃႈ ဝၢႆးသေၶႃႈလႆႈတႄႇၼႃႈႁိူၼ်းယဝ်ႉၼၼ်ႉ ၶႃႈတေႁႃသြႃႇႁဝ်းလႆႈၸိူင်ႉႁိုဝ်ၶႃႈလႃႇ။ ထိုင်ဝၼ်းၼၼ်ႉ ၸဝ်ႈၵေႃႈဢမ်ႇတၢပ်ႈၸွမ်းႁႃၶႃႈယဝ်ႉ သိတ်ႉထၢတ်ႈဢိူၺ်း။ ၸဝ်ႈတေပဵၼ်ၵေႃႉဢၼ်ႁူႉႁၼ်လႆႈႁင်းၵူၺ်း။ ၵဝ်ၵူၺ်းဢိူဝ်ႈ ၶႄႈတေၸၢင်ႈၸွမ်းႁႃၸဝ်ႈ။ ဢဝ်ဢၼ်ၼႆႉဝႆႉလႄႈ။ တၢင်းႁူႉၵဝ်မီးၼႂ်းၼႆႉတင်းမူတ်း။ ပေႃးမီးၶၢဝ်းယၢမ်းၵေႃႈ လဵပ်ႈႁဵၼ်းလႄႈ။ ၸဝ်ႈၸၢင်ႈတေထူပ်းၶေႃႈတွပ်ႇ ၼႂ်းၶေႃႈထၢမ်မၢင်ဢၼ်ၼၼ်ႉ။ ႁႃး။ သြႃႇႁဝ်းၶႃႈ၊ ပႂ်ႉၵမ်းၼိုင်ႈၶႃႈလႄႈ သြႃႇႁဝ်းၶႃႈ။ ၶႃႈဢမ်ႇၽၢတ်ႇသြႃႇႁဝ်းလႆႈၶႃႈ သြႃႇႁဝ်းၶႃႈ။ ပႂ်ႉၵမ်းၼိုင်ႈၶႃႈ။ ၸွင်ႇၸဝ်ႈတွင်းၵႃႇထႃႇၼႂ်းပပ်ႉထမ်းၼၼ်ႉလႆႈႁိုဝ်။ တွင်းလႆႈၶႃႈဢေႃႈ။ ပေႃးၼၼ် လပ်းတႃသေ ဝႃႈဢွၵ်ႇမႃးလႄႈ။ Tat tvam asi. Sah aham asmi. Aham brahmasmi. သြႃႇႁဝ်းၶႃႈ၊ သြႃႇႁဝ်းၶႃႈ။ ပေႃးဝႃႈၸႂ်ႁဝ်းဢမ်ႇၼိမ် မိူၼ်ၸိူင်ႉၼင်ႇၼမ်ႉလႆယူႇၼၼ်ႉ ႁဝ်းတေလႆႈႁဵတ်းႁႂ်ႈမၼ်းၼိမ် မိူၼ်ၸိူင်ႉၼင်ႇၼမ်ႉၼိမ်ၼွၼ်းႁူၼ်း။ လွၵ်းလၢႆးၵႄႈလိတ်ႈမၼ်းၼႆႉ တေလႆႈၼင်ႈသမႃႇထိသေ ၵွၼ်းထိင်းပၢႆးဝူၼ်ႉၸဝ်ႈၵဝ်ႇ ႁႂ်ႈမၼ်းမၼ်ႈမၼ်ႈၵိုမ်းၵိုမ်း။ ပေႃးၸႂ်ၼိမ်ယဵၼ် ၸင်ႇတေၵႄႈလိတ်ႈလႆႈပၼ်ႁႃၵူႈလွင်ႈဢေႃႈ။ ၸဝ်ႈၸင်ႇတေႁႃသဵၼ်ႈတၢင်းလႆႈႁင်းၵူၺ်း။